ၵဝ်ၶႃႈႁဝ်း ၵူၼ်းၶုတ်းသႅင် ဝၼ်းမိူဝ်ႈၼႆႉၵေႃႈ တူၵ်းတၵ်ႉမႂ်ႇသုင်ထိုင် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ သိုပ်ႇသေၼႆႉၵေႃႈ ၵဝ်ၶႃႈႁဝ်း တေမႃးသိုပ်ႇလူဢၢၼ်ႇၼႄပၼ် ၶေႃႈပူင်ၵႂၢမ်းသင်ႇသွၼ် ၸွမ်ပွင်သိုၵ်း တပ်ႉသိုၵ်းမိူင်းတႆး ဢၼ်ပဵၼ်ၸဝ်ႈၶုၼ်သႃႇ သင်ႇသွၼ်ပွၼ်ႈဢွႆႇဝႆႉၼၼ်ႉတီႈၶႃႈဢေႃႈ။ ဢၼ်လႆႈမီးတၢင်းၸိုဝ်ႈဝႆႉဝႃႈ ၽူႈဢွၼ်ႁူဝ် ၼႆၼၼ်ႉၶႃႈဢေႃႈ။ သိုပ်ႇထွမ်ႇငိၼ်းၵႂႃႇသေၵမ်းၶႃႈ။ ႁိူၼ်းၼိုင်ႈလင် ပေႃးဢမ်ႇမီးငဝ်ႈႁိူၼ်းဢမ်ႇလႆႈ၊ မုၵ်ႉၸုမ်းၼိုင်ႈဢၼ် ပေႃးဢမ်ႇမီးၵူၼ်းလူင်ငဝ်ႈၵၢၼ်းၼိုင်ႈၵေႃႉဢမ်ႇလႆႈ၊ လူင်ပွင်ၸိုင်ႈမိူင်းၼိုင်ႈမိူင်း ဢမ်ႇမီးၽူႈဢွၼ်ႁူဝ်ၼမ်းဢမ်ႇလႆႈ။ မုၵ်ႉၸုမ်းႁဝ်းၼႆႉၵေႃႈ သင်ဝႃႈၸွမ်သိုၵ်းၸဝ်ႈၵွၼ်းၸိူင်း ပႆႇသဵင်ႈၵၢမ်ႇတႄႉ ၵဝ်ၶႃႈၵေႃႈ တေသိုပ်ႇယုၵ်ႉယွင်ႈမၼ်းၸဝ်ႈၵႂႃႇယူႇ။ သၢၵ်ႈသေႇမၼ်းၼႄဝႆႉတင်းၼမ်၊ ႁဵတ်းၵူၼ်းလူင်ၼႆႉ ႁႂ်ႈမိူၼ်ၸဝ်ႈၵွၼ်းၸိူင်း၊ မီးၸႂ်ၵႂၢင်ႈၸႂ်ယၢဝ်း ႁၼ်ၵႆယုမ်ႇယမ်လုၵ်ႈၼွင်ႉ ဢမ်ႇတင်ႈမႃႇၼႃႉ။ မၼ်းၸဝ်ႈယုမ်ႇၼိူဝ်ၵဝ်ၶႃႈသေ ဢၢပ်ႈဢေႃးၸႃႇဢႃႇၼႃႇပၼ်ၵဝ်ၶႃႈ။ လွင်ႈၵၢၼ်ငၢၼ်းၼႆႉ ပၼ်ၵဝ်ၶႃႈႁဵတ်းၵႂႃႇမူတ်းမူတ်း။ ႁဵတ်းၵႂႃႇၵေႃႈ ၸွင်ႇၵဝ်ၶႃႈၶၢမ်ႈႁူဝ်မၼ်းၸဝ်ႈႁိုဝ်။ ၵဝ်ၶႃႈၵေႃႈ ဢမ်ႇႁတ်းၶၢမ်ႈ။ ၵဝ်ၶႃႈလႆႈတၢင်ႇၼႄမၼ်းၸဝ်ႈယူႇၵူႈလွင်ႈလွင်ႈ။ ၵူၺ်းၵႃႈ ဢၼ်မၼ်းၸဝ်ႈလႆႈမႆႈၸႂ်ယွၼ်ႉၵဝ်ၶႃႈၼႆႉ မီးသၢမ်လွင်ႈၵူၺ်း။ ၵၢၼ်မိူင်းၼႆႉ ထုၵ်ႇလီႁဵတ်းၼၼ်ႁဵတ်းၼႆ မၼ်းၸဝ်ႈဢမ်ႇလႆႈတူၵ်းသင်။ ဢၼ်မၼ်းၸဝ်ႈတူၵ်းတႃႇသေႇၼႆႉ ၼိုင်ႈ ဢဝ်လွႆးလွႆး၊ သွင် ယႃႇပေႁၢဝ်ႈ၊ သၢမ် ၸဝ်ႈၼွင်ႉၵဝ် ယႃႇပေႁႅမ်ပိူၼ်ႈ ၽႃႇမိုဝ်းယႂ်ႇၼႃႇ ဝႃႈၼႆသေႇသေႇ။ ဢၼ်မၼ်းၸဝ်ႈမႆႈၸႂ်ၼၼ်ႉ ယႃႇပေႁၢဝ်ႈ ယႃႇပေတေႃးသယႂ်ႇ ယႃႇပေႁႅမ်ပိူၼ်ႈ သၢမ်ၶေႃႈၼႆႉ မၼ်းၸဝ်ႈဝႃႈတႃႇသေႇ။ မီးၽၢင်ႁၢင်ႈၵူၼ်းလူင် ၼမ်ႉၵတ်ႉၵၢၼ်ဝၢၼ်ႈၵၢၼ်မိူင်း ၸဝ်ႈၼွင်ႉၵဝ်တႄႉ ၵဝ်ယုမ်ႇယမ်ယူႇ မၼ်းဝႃႈၼႆသေႇသေႇ။ ၵဝ်ၶႃႈၵေႃႈ ယွင်ႈမၼ်းဢိူဝ်ႈ။ မၼ်းၸဝ်ႈသဵင်ႈၵၢမ်ႇယဝ်ႉၵေႃႈ ၵဝ်ၶႃႈဢဝ်ၵုင်ႇမၼ်းၸဝ်ႈယူႇ။ မၼ်းၸဝ်ႈသဵင်ႈၵၢမ်ႇယဝ်ႉ ထုၵ်ႇၼီႈထုၵ်ႇၶွတ်ႇၽႂ်ၵေႃႈ ၵဝ်ၶႃႈဢဝ်ပုၼ်ႈၽွၼ်းတႅၼ်းပၼ်မူတ်း။ ၵဝ်ၶႃႈဢမ်ႇပၼ်မၼ်းၸဝ်ႈ ထုၵ်ႇၼီႈထုၵ်ႇၶွတ်ႇၽႂ်။ ၵဝ်ၶႃႈႁဵတ်းလုၵ်ႈၼွင်ႉၼႆႉ ႁဵတ်းၼႆဢိူဝ်ႈ။ မိူၼ်ၼင်ႇမိူဝ်ႈၸဝ်ႈၸၢႆးလဵၵ်ႉ မႃးႁဵတ်းလွင်ႈၽွမ်ႉႁူမ်ႈၼၼ်ႉ ၵေႃႇၽွမ်ႉႁူမ်ႈၶဝ် ၶတ်းၸႂ်သပ်းလႅင်းပၼ်မၼ်းၸဝ်ႈသေ မီးတၢင်းၸူမ်းၸူမ်းသိူဝ်းသိူဝ်းတႄႉတႄႉလႄႈ လႆႈႁဵတ်းလိၵ်ႈႁူမ်ႈမၢႆၽွမ်ႉႁူမ်ႈ လူင်းလၢႆးမိုဝ်းၵၼ် ႁူၺ်ႈပၢင်သိူဝ် လႆႈထၢႆႇဝီႇတီႇဢူဝ်ႇဝႆႉ မီးယူႇတေႃႇမိူဝ်ႈလဵဝ်။ မၼ်းၸဝ်ႈၼႆႉ မိူဝ်ႈယူႇငဝ်ႈၸိုင်ႈၼၼ်ႉ ၶႂ်ႈႁဵတ်းသၢင်ႈၸိူင်ႉၼၼ်ၸိူင်ႉၼႆ ၵႂၢမ်းၼိုင်ႈၶေႃႈၵေႃႈဢမ်ႇလၢတ်ႈ။ ႁဵတ်းဝႆႉပၼ်ႁေႃႁိူၼ်း ၸွမ်းၼင်ႇမၼ်းၸဝ်ႈၵျိူၵ်ႈ ဢၼ်မီးယူႇတီႈမၢၵ်ႇလၢင်း တေႃႇယၢမ်းလဵဝ်။ ၵူၺ်းၵႃႈ ၽိူဝ်ႇထိုင်မၼ်းၸဝ်ႈလူင်းၵႂႃႇၼႂ်းဝဵင်း ၵႂႃႇၺႃးၽိူဝ်ႉၽီဢွၼ်ႇ ၸုင်မၼ်းၸဝ်ႈၵႂႃႇၸွမ်းၽႅဝ်မိူင်းၶႄႇ မိူင်းမၢဝ်း သူၺ်ႇလီ။ ႁဝ်းတႅမ်ႈလိၵ်ႈသၢႆလူမ်းၵႂႃႇၸူးမၼ်းၸဝ်ႈ၊ ႁဝ်းတႅမ်ႈသၢႆႉ မၼ်းတွပ်ႇၶႂႃ၊ မၼ်းၸဝ်ႈႁူႉႁိုဝ်ဢမ်ႇႁူႉတႄႉဢမ်ႇႁူႉ။ ၵွပ်ႈမၼ်းပဵၼ်ၵူၼ်းလူင်ၵေႃႉၼိုင်ႈ ၵွပ်ႈမီးၽိူဝ်ႉၽီဢွၼ်ႇၵႂႃႇၸွမ်းမၼ်းလႄႈ ၵဝ်ၶႃႈႁႂ်ႈၸဝ်ႈၶွၼ်မိူင်း တႅမ်ႈလိၵ်ႈၽိတ်ႈႁွင်ႉမၼ်းၸဝ်ႈ။ မၼ်းၸဝ်ႈၵေႃႈ တွပ်ႇလၢတ်ႈမႃးဝႃႈ ၵွပ်ႈဝႂ်ၶဝ်ႈဢွၵ်ႇမိူင်းၼၼ်ႉ မၼ်းပဵၼ်ဢၼ်ၵႅၵ်ႉလႄႈ ဢမ်ႇၸၢင်ႈမႃး၊ မၼ်းတေဢမ်ႇမႃးယဝ်ႉ တွပ်ႇဝႃႈၼႆ။ ပေႃးမၼ်းၸဝ်ႈတေဢၢၼ်းမႃးယူႇၼႆ ႁႂ်ႈမၼ်းၸဝ်ႈၶွၼ်ႈတုမ်ဝႆႉၵူၼ်းမၼ်းလႄႈ ႁဝ်းတေၸတ်းသိုၵ်းႁဝ်း ဢၼ်ယူႇသႅၼ်ဝီၼၼ်ႉ ၶိုၼ်ႈမိူဝ်းႁပ်ႉမၼ်းၸဝ်ႈ။ လွင်ႈႁူမ်ႇလူမ်ႈမၼ်းၸဝ်ႈၼႆႉ ၵဝ်တေဢဝ်ပုၼ်ႈၽွၼ်း ႁႂ်ႈၸဝ်ႈၶွၼ်မိူင်း တႅမ်ႈသၢႆတွပ်ႇၵႂႃႇထႅင်ႈၼင်ႇၼႆ။ ၽိူဝ်ႇမၼ်းတွပ်ႇမႃးၶႅၼ်းၼႃႇ မိူၼ်ၵၼ်တင်းသွင်ၸုမ်း ပႆႇလႆႈႁွမ်းၵၼ်ၼၼ်ႉယဝ်ႉ။ ဝၢႆးၼၼ်ႉ မၼ်းၸဝ်ႈၶိုၼ်းတႅမ်ႈလိၵ်ႈပိုၼ်ၽၢဝ်ႇလႄႈ တႅမ်ႈလိၵ်ႈပၼ်ၵဝ်ၶႃႈဝႃႈ တုမ်တၢႆၸႂ်ဢမ်ႇၶၢတ်ႇ တုမ်ၶၢတ်ႇၸႂ်ဢမ်ႇၶၢတ်ႇ ဝႃႈမႃးၸိူင်ႉၼႆ။ ႁဝ်းတႄႉဢမ်ႇၸႂ်ႈၸိူင်ႉၼၼ်၊ တုမ်ၶၢတ်ႇၵေႃႈၸႂ်ၶၢတ်ႇ၊ ဢမ်ႇၶၢတ်ႇဢမ်ႇၶွင်ႈၼႆ ၵဝ်ၶႃႈဢမ်ႇမေႃႁဵတ်းၵၢၼ်။ မိူဝ်ႈမၼ်းၸဝ်ႈလူင်းၵႂႃႇမိူင်းၵွၵ်ႇၼၼ်ႉ မၼ်းဝႃႈ ၶဝ်ႁဵတ်းသင်ၵေႃႈ ၶဝ်သၢမ်သီႇၵေႃႉ ဢုပ်ႇၵၼ်သေႁဵတ်းၵႂႃႇၵူၺ်း၊ ၶဝ်ဢမ်ႇႁွင်ႉႁဵတ်းပၢင်ၵုမ်သင်လူင် ၼႆႉၵႂႃႇပွင်ႉလၢတ်ႈၼႂ်းမိူင်းထႆးၼင်ႇၼႆ။ တီႈတႄႉမၼ်း ထိုင်ၶၢဝ်းယၢမ်းႁဵတ်းပၢင်ၵုမ်ၵေႃႈ ႁဝ်းႁဵတ်းယူႇ၊ ဢမ်ႇၸႂ်ႈယၢမ်းႁဵတ်းပၢင်ၵုမ် သမ်ႉတေႁဵတ်းပၢင်ၵုမ်သင်လႃႇ။ လွင်ႈဢွၼ်ႁူဝ်ၼႆႉ ၵဝ်ၶႃႈၶႂ်ႈလၢတ်ႈၼႄ မၼ်းမီးယူႇသွင်လၢႆး။ တူၺ်းဢဝ်ၼႄဝိၼ်းယၢမ်းႁဵတ်းပၢင်ၵုမ်ၼၼ်ႉ မၼ်းႁဵတ်းၼႄလုၵ်ႈၼွင်ႉမၼ်းၵူၺ်း။ မိူၼ်ၼင်ႇ မၼ်းသူၼ်းတုမ်တိုတ်ႉၸၼ်မုၼ်ၸဝ်ႈၶဝ်ၼၼ်ႉ မၼ်းဢမ်ႇၸႂ်ႈပၢင်ၵုမ်သင်တႄႉတႄႉ။ ထိုင်တီႈတေႁဵတ်းတီႈတႆးႁဝ်းတႄႉတႄႉၼၼ်ႉၵေႃႈ ၶဝ်ပေႃးမၢတ်ႈႁဝ်းဝႆႉယဝ်ႉ။ ၸွင်ႇၶဝ်သမ်ႉၼင်ႈပၢင်ၵုမ်သင်ႁိုဝ်။ သိုၵ်းမၼ်းပေႃးမႃးလွမ်ႉႁွပ်ႈၽႅဝ်တၢင်ႉယၢၼ်းမူတ်းယဝ်ႉ ၸွင်ႇမၼ်းသမ်ႉႁဵတ်းပၢင်ၵုမ်သင်။ မိူၼ်ၼင်ႇ ၸွမ်ၸိုင်ႈသမတႁူႇသဵၼ်ႇၼႆႉ ၸွင်ႇမၼ်းသမ်ႉၼင်ႈပၢင်ၵုမ်သင်။ ၵွပ်ႈၵူၼ်းမိူင်းယုမ်ႇယမ်ၼမ်ႉၵတ်ႉမၼ်းသေ မၼ်းၵေႃႈႁဵတ်းတႃႇၽႅၼ်ႇလိၼ်ဝၢၼ်ႈမိူင်းၸိူဝ်ႉၶိူဝ်းၶဝ်မႃးလႄႈ မၼ်းၸင်ႇဝူၼ်ႉၶႂ်ႈႁဵတ်းသၢင်ႈမႃးယဝ်ႉ။ သင်ၸိူင်ႉဝႃႈ မၼ်းၵမ်းၵမ်းႁဵတ်းပၢင်ၵုမ်ၼႆ ဢမေႇရိၵၢၼ်ႇပေႃးတေႁူႉၽႅၼ်ၵၢၼ်မၼ်းလႆႈမူတ်းယဝ်ႉ။ ဢမေႇရိၵၢၼ်ႇၵေႃႈ ပေႃးလႆႈၶီၸႂ်ၵွပ်ႈႁူႇသဵၼ်ႇ ဢမ်ႇႁဵတ်းပၢင်ၵုမ်သင်သေပွၵ်ႈၼၼ်ႉလႄႈ ဢမ်ႇၸၢင်ႈဢဝ်သင်မႃးယႃႉမၼ်းလႆႈ။ ၵွပ်ႈဢမ်ႇလမ်းႁူႉလႆႈၵၢင်ၸႂ်ႁူႇသဵၼ်ႇ ဢမ်ႇႁူႉတီႈမၼ်းမူၵ်းသွၼ်ႉယူႇတီႈလႂ် ၶိူင်ႈၵၢၼ်သိုၵ်းမၼ်းႁၢင်ႈႁႅၼ်းဝႆႉၸိူင်ႉႁိုဝ်ၼၼ်ႉယဝ်ႉ။ ၵူၼ်းဢွၼ်ႁူဝ်ပိူၼ်ႈၼႆႉ ပေႃးဝႃႈဢမ်ႇလႆႈလွင်ႈတႄႉသေ ဢီႈသင်ဢွၼ်ႇဢိတ်းၼိုင်ႈဢွတ်းၼိုင်ႈၵေႃႈ ၵမ်းၵမ်းၵုမ်ႇႁွင်ႉပၢင်ၵုမ်ၼႆႉ ယွၼ်ႉဢမ်ႇမေႃၵႄႈလိတ်ႈၼၼ်ႉယဝ်ႉ။ ဢီႈသင်ၵေႃႈတူၵ်းၸႂ် ၵမ်းၵမ်းႁွင်ႉပၢင်ၵုမ်ထၢမ်ၵၼ်ယူႇၼၼ်ႉ ပဵၼ်ၵူၼ်းဢမ်ႇမီးဢွၵ်းဢေႃ ဢမ်ႇဝူၼ်ႉသွၼ်ႇတႅပ်းတတ်းလႆႈ ဢမ်ႇတႅၵ်ႇလႅင်း ဢမ်ႇႁတ်းႁဵတ်းလႄႈ ၸင်ႇၵွႆႈႁွင်ႉဢုပ်ႇၵုမ်ၵၼ်ၵူၺ်း။ သင်ဝႃႈပဵၼ်ၽူႈႁူႉမေႃဝူၼ်ႉလႆႈ ဢၼ်လႂ်ပဵၼ်ဢၼ်လႂ်ၼႆတႄႉ ၸၢင်ႈလူဝ်ႇတူၵ်းၸႂ်သင်။ ၵွပ်ႈဢမ်ႇႁူႉမေႃဝူၼ်ႉသွၼ်ႇလႆႈလႄႈ ၵမ်းၵမ်းႁွင်ႉပၢင်ၵုမ်ၼႆႉ ပဵၼ်ႁူဝ်ၼႃႈဢမ်ႇလႆႈလွင်ႈယဝ်ႉ။ သင်ဝႃႈႁဵတ်းပၢင်ၵုမ်သေ ႁတ်းႁဵတ်းႁတ်းၶၢမ်ႇ မိူၼ်မိူဝ်ႈၸဝ်ႈၵွၼ်းၸိူင်းတိုၵ်ႉမီးတႄႉ ယင်းၶႅၼ်း။ မၼ်းၸဝ်ႈဝႃႈ ၵဝ်တႄႉၼမ်ႉၵတ်ႉဢမ်ႇပေႃးမီးမိူၼ်ၸဝ်ႈၼွင်ႉ၊ ၸဝ်ႈၼွင်ႉၵဝ်ႁဵတ်းၵႂႃႇလႃႈ ၼႆသေတႃႉၵေႃႈ သင်ဝႃႈဢမ်ႇႁဵတ်းသေ ၵုမ်ႇၵႂႃႇတွင်ႈထၢမ်ယူႇတိၵ်းတိၵ်းၸိုင် ဢၵျၢမ်ႇၺၢၼ်ႇဢၼ်ပၼ်မႃးၼၼ်ႉ ပေႃးမၼ်းဢမ်ႇမႅၼ်ႈၵေႃႈ မိူၼ်တင်းဢဝ်တၢင်းၽိတ်းၵႂႃႇပၼ်ၵူၼ်းလူင်၊ မိူၼ်ၵၼ်တင်းၵႂႃႇမိပ်ႇတၢင်းငိူဝ်ႈၵူၼ်းလူင်ႁဝ်းၵူၺ်း။ သုတ်းတီႈၵူၼ်းလူင်ပေႃးဝႃႈ ဢပၢၼ်ႇၸဝ်ႈၼွင်ႉၵဝ်ႁဵတ်းလႃႈ ၼႆယူႇ။ ႁဵတ်းယဝ်ႉၵေႃႈ ၵဝ်ၶႃႈတၢင်ႇထိုင်မၼ်းၸဝ်ႈ၊ ပေႃးဝႃႈထုၵ်ႇမႅၼ်ႈယဝ်ႉၼႆၵေႃႈလီ၊ ပေႃးမၼ်းၸဝ်ႈဝႃႈ ပႆႇသင်ႇထုၵ်ႇၽိတ်းယူႇၼႆၵေႃႈ လူဝ်ႇၶိုၼ်းမူၼ်ႉမႄးႁဵတ်းသၢင်ႈၵႂႃႇၼၼ်ႉၵူၺ်း။ မိူၼ်ၼင်ႇၸဝ်ႈၸၢႆးလဵၵ်ႉၼႆႉတႄႉ ဢဝ်ပေႃႈမႄႈၵူၼ်းမိူင်းႁဝ်းၶဝ်တင်းလၢႆ ဝူၼ်ႉသွၼ်ႇတႅပ်းတတ်းဝႃႈယဝ်ႉ၊ ၵဝ်ၶႃႈတႄႉ ဢမ်ႇၸၢင်ႈႁဵတ်းႁိုဝ်။ သင်ၽဵင်ႇတူဝ်ၵဝ်ၶႃႈတႄႉ တေဝႆႉမၼ်းၸဝ်ႈ မိူၼ်ပီႈၼွင်ႉၵၼ်ၵူၺ်း။ သင်ဝႃႈမၼ်းၸဝ်ႈပွၵ်ႈမႃးၶိုၼ်းၼႆၵေႃႈ ၵဝ်ၶႃႈတေဝႃႈ ၸဝ်ႈၵဝ်ႇၼႆႉ ၵူၼ်းၸၢႆးဢမ်ႇၽဵၼ်ႈတဵမ်လူင်ၼႆ ထုၵ်ႇလၢတ်ႈၵေႃႈ တေလၢတ်ႈယူႇ။ ဢၼ်ပဵၼ်လုၵ်ႈၼွင်ႉ ၼွင်ႉၸၢႆးမၼ်းၸဝ်ႈၵေႃႈ မီးယူႇတီႈၼႆႈ။ ႁဝ်းဢမ်ႇဝႆႉမိူၼ်ၸဝ်ႈၸၢႆးလဵၵ်ႉ၊ ႁဝ်းဝႆႉပဵၼ်ၸဝ်ႈၸၢႆးလူး ၸၢႆးၽၢင်ႉၵူၺ်း။ ၵၢၼ်ၽႂ်ၵၢၼ်မၼ်း လွင်ႈၽႂ်လွင်ႈမၼ်း၊ ၼိဝ်ႉမိုဝ်းၸဵပ်း ႁဝ်းယႃၼိဝ်ႉမိုဝ်း၊ မႄႈမိုဝ်းၸဵပ်း ႁဝ်းယႃပေၵႂႃႇၼႄးၼိဝ်ႉတိၼ်။ ၼွင်ႉၸၢႆးမၼ်းၸဝ်ႈ ၸဝ်ႈၸၢႆးလူးၼႆႉ တၢင်းပွင်ႇၸႂ်ၼိူဝ်မၼ်းၸဝ်ႈသေ ပႆႇသင်ႇၵႂၢမ်းပွင်ႇထိုင်ၵဝ်ၶႃႈဝႃႈ ဢမ်ႇမီးပီႈမီးၼွင်ႉ၊ ၵဝ်ၶႃႈၼႆႉတႄႉ တိုၼ်းဝႃႈဝၢင်းႁူဝ်မႃးၸူးၸွမ်ပွင်သိုၵ်းယဝ်ႉ။ ဢဝ်ၸွမ်ပွင်သိုၵ်းႁဝ်းဝႃႈ ၵႂၢမ်းၶေႃႈၼႆႉ မီးၵႃႈၶၼ်တႄႉတႄႉ။ မီးတြႃး ဢဝ်တြႃးဝႃႈ ဢဝ်ၼမ်ႉၵတ်ႉႁဵတ်းၵၢၼ်၊ ၼမ်ႉၵတ်ႉမီးၸိူင်ႉႁိုဝ် ဢွၼ်ႁူဝ်ၸိူင်ႉၼၼ်။ ပေႃးၼမ်ႉၵတ်ႉဢမ်ႇမီး ပဵၼ်လုၵ်ႈၸဝ်ႈၾႃႉၵေႃႈယဝ်ႉ သုတ်းတီႈမၼ်းယွင်ႇလႄႈ ႁဝ်းတေဝႃႈ လုၵ်ႈၸဝ်ႈၾႃႉယွင်ႇၼႆၵူၺ်း။ ၵွပ်ႈပၢၼ်မၼ်းသုတ်းယဝ်ႉလႄႈ တေဢမ်ႇႁွင်ႉၸဝ်ႈႁွင်ႉၼၢင်းသင်။ ၼမ်ႉၵတ်ႉၼႆႉ ပဵၼ်လွင်ႈၶိုၵ်ႉလိုၵ်ႉယႂ်ႇ။ မိူဝ်ႈၵၢပ်ႈပၢၼ်ၸဝ်ႈၾႃႉၼၼ်ႉ ၶဝ်ၸဝ်ႈမီးၽႅၼ်ႇလိၼ်ဝၢၼ်ႈမိူင်းႁေႃႁိူၼ်း မီးၵူၼ်းမိူင်း မီးလုၵ်ႈမေးငိုၼ်းၶမ်းၵေႃႈ ၵွပ်ႈဢမ်ႇမီးၼမ်ႉၵတ်ႉလႄႈ ထိုင်မိူဝ်ႈလဵဝ် ႁေႃႁိူၼ်း လုၵ်ႈမေးငိုၼ်းၶမ်းၶဝ် ၵႂႃႇမီးလႂ်မူတ်းယဝ်ႉ။ ဝူၼ်ႉသွၼ်ႇတူၺ်းတီႈၼႆႈၵေႃႈ ႁၼ်လႆႈသၢၵ်ႈသေႇ လွင်ႈဢမ်ႇမီးၼမ်ႉၵတ်ႉၼၼ်ႉယဝ်ႉ။ ၼင်ႇႁိုဝ်ၼမ်ႉၵတ်ႉပေႃးတေတဵမ်တူဝ်မႃးၼၼ်ႉ မိူဝ်ႈလဵဝ် ႁဝ်းပိုတ်ႇပၼ်ႁူင်းၽိုၵ်းသွၼ်သိုၵ်းမႂ်ႇဢမ်ႇၵႃး ပိုတ်ႇပၼ်ပႃးထႅင်ႈႁူင်းႁဵၼ်းၽူႈမီးၸၼ်ႉလႄႈ ဝၢႆးၼႆႉ တေၸႅၵ်ႇၽႄ ၸိူဝ်းလႂ်တေၵႂႃႇႁဵၼ်းႁေႃႈၵႃးတႅင်ႉ၊ ၸိူဝ်းလႂ်တေၵႂႃႇႁဵၼ်းႁေႃႈႁိူဝ်းမိၼ်၊ ၸိူဝ်းလႂ်ႁဵၼ်းၽၢႆႇၵၢၼ်လုမ်း ၵၢၼ်သိုၵ်း ၵၢၼ်ၸၢၵ်ႈ ၸိူဝ်းၼႆႉ တင်းၼမ်ယူႇယဝ်ႉ။ ႁဝ်းႁၼ်ထိုင်ဝႃႈ ပေႃးမီးၼမ်ႉၵတ်ႉၼႆႉ ဢမ်ႇမီးငိုၼ်းၶမ်းၵေႃႈ တေၸၢင်ႈမီးမႃး၊ ဢၼ်မီးဝႆႉၼၼ်ႉၵေႃႈ တေဢမ်ႇၸၢင်ႈပဵၼ်ၶွင်ပိူၼ်ႈ၊ ၶွင်ပိူၼ်ႈၵေႃႈ တေၸၢင်ႈယဵၼ်းပဵၼ်ၶွင်ႁဝ်းမႃး။ ယုမ်ႇယမ်ႁၼ်ထိုင်ဝႆႉ ၽွၼ်းလီၼမ်ႉၵတ်ႉၼင်ႇၼႆလႄႈ ပေႃးဝႃႈၸဝ်ႈၸၢႆးလူးမီးၼမ်ႉၵတ်ႉၵေႃႈ ႁဝ်းယုမ်ႇယမ်ၼမ်ႉၵတ်ႉမၼ်း၊ ပီႈဢၢႆႈမၼ်းဢမ်ႇမီးၼမ်ႉၵတ်ႉၵေႃႈ ႁဝ်းဢမ်ႇယုမ်ႇယမ်။ လွင်ႈမၼ်းၸဝ်ႈႁဵတ်းၵႂႃႇၼႆႉ ႁႂ်ႈသူၸဝ်ႈပေႃးၸၢင်ႈႁူႉထိုင်သေ ၸၢင်ႈဝူၼ်ႉသွၼ်ႇတႅပ်းတတ်းၼၼ်ႉ ၵဝ်ၶႃႈၸင်ႇလႆႈသပ်းလႅင်းၼႄၼင်ႇၼႆ။ မိူၼ်ၼင်ႇၵႂၢမ်းမၼ်းၸဝ်ႈၵႂႃႇလၢတ်ႈတီႈမိူင်းၵွၵ်ႇၼၼ်ႉ တီႈႁူဝ်မိူင်းၼႆႉၵေႃႈလၢတ်ႈလႆႈယူႇ၊ ပၢင်လႅၵ်ႈလၢႆႈတၢင်းႁူႉႁၼ်ၵေႃႈႁဝ်းႁဵတ်းယူႇ၊ မၼ်းၸဝ်ႈသမ်ႉဢမ်ႇဝႃႈသင်။ ၵၢၼ်မိူင်းတႆးၼႆႉ ႁဝ်းလီႁဵတ်းၼၼ်ႁဵတ်းၼႆ ထုၵ်ႇလၢတ်ႈတႅၵ်ႇတႅၵ်ႇလႅင်းလႅင်းၵေႃႈဢမ်ႇမီး ဢမ်ႇလႆႈယိၼ်း။ တူၵ်းတႃၵႂၢမ်းဢမ်ႇလီဢမ်ႇငၢမ်းၼၼ်ႉ တီႈႁဝ်းၼင်ႇၵၼ်ဢမ်ႇလၢတ်ႈ သမ်ႉၵႂႃႇႁႃလၢတ်ႈတၢင်းၼွၵ်ႈႁႄႉဝႃႈ ႁဝ်းဢမ်ႇႁဵတ်းပၢင်ၵုမ်။ မိူၼ်ၼင်ႇလိူၵ်ႈတင်ႈႁဵတ်းပၢင်ၵုမ်ၵူၼ်းမိူင်းၼႆႉ လူဝ်ႇႁဵတ်း 4 ပီၼိုင်ႈပွၵ်ႈ မၼ်းၸဝ်ႈယၢမ်ႈဝႃႈၼႆ။ ယႃႇပေဝႃႈ 4 ပီၼိုင်ႈပွၵ်ႈ၊ 1 ပီၼိုင်ႈပွၵ်ႈ ႁဝ်းတင်းလႆႈႁွင်ႉၵၼ်ႁဵတ်းပၢင်ၵုမ်လိူၵ်ႈတင်ႈ မူၼ်ႉမႄးလႅၵ်ႈလၢႆႈယူႇ။ ယွၼ်ႉပိူဝ်ႈ 4 ပီၼိုင်ႈပွၵ်ႈၼႆႉ မၼ်းတေဢမ်ႇၶိုတ်းၸမ်ၶဝ်ႈဝွင်ႇမၼ်းလႄႈ ႁဝ်းတင်းလႆႈႁဵတ်း 1 ပီၼိုင်ႈပွၵ်ႈၵွၼ်ႇ။ ပေႃးႁဵတ်း 4 ပီၼိုင်ႈပွၵ်ႈ ၸိူင်ႉၼင်ႇမၼ်းၸဝ်ႈဝႃႈၼၼ်ႉ ၶႅၼ်းတေၼႃႇယဝ်ႉ။ ၶႂ်ႈႁႂ်ႈသူၸဝ်ႈႁူႉထိုင်ဝႃႈ ၼမ်ႉၵတ်ႉၽူႈဢွၼ်ႁူဝ်ၼိုင်ႈၵေႃႉၼႆႉ မၼ်းၶိုၵ်ႉယႂ်ႇလမ်ႇလွင်ႈ တႃႇၵၢၼ်ငၢၼ်းၼိုင်ႈဢၼ်။ မိူင်းၼိုင်ႈမိူင်းၵႃႈႁိုဝ် ဢၼ်ဝႃႈၼၼ်ႉ တူၺ်းဢဝ်ၼမ်ႉၵတ်ႉၽူႈဢွၼ်ႁူဝ် ဢီႇရၢၵ်ႈ ႁူႇသဵၼ်ႇ တင်းဢမေႇရိၵၢၼ်ႇလႄႈ သူၸဝ်ႈဝႃႈ ၽႂ်ၵျႃႉၶႅၼ်ႇ။ ၵဝ်ၶႃႈဝႃႈတႄႉ ႁူႇသဵၼ်ႇၶႅၼ်ႇသေပိူၼ်ႈယဝ်ႉ။ ႁဵတ်းႁိုဝ်လႆႈဝႃႈၼၼ် ပိူၼ်ႈဢဝ်ႁႅင်းသိုၵ်း 28 မိူင်း ၶိူင်ႈမိၼ် 50 ပၢႆ မႃးတိုၵ်းမၼ်းမိူင်းလဵဝ်။ ဢၼ်ၼႆႉၼႄလႆႈၼမ်ႉၵတ်ႉၽူႈဢွၼ်ႁူဝ်လႄႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈၵူၼ်းမိူင်းပိူၼ်ႈ ဢၼ်ႁတ်းႁၢၼ်တႄႉတႄႉၼၼ်ႉယဝ်ႉ။ သင်ၸမ်ႉဝႃႈ ဢီႈသင်ဢွၼ်ႇဢိတ်းၼိုင်ႈၵေႃႈ ႁွင်ႉၵၼ်ႁဵတ်းပၢင်ၵုမ်ယူႇၼႆ။ မိူၼ်ၼင်ႇမိူဝ်ႈႁဝ်းလူင်းၵၢၼ်ၽိုၵ်းသွၼ်သိုၵ်း ၸုပ်ႈ 25 ၼၼ်ႉ ၵဝ်ၶႃႈဝႃႈ ၶၼ်ႉငိၼ်းသိုၵ်းဝႃႉၶဝ် ၵမ်းၵမ်းမႃးယိုဝ်းႁဝ်း တႃႉႁဝ်းၵႂႃႇယိုဝ်းတၢင်းၼႆႉလႃႈ ၼႆ ပိုၼ်ၽၢဝ်ႇဝႆႉလႄႈ သိုၵ်းဝႃႉၶဝ်သမ်ႉ ထၢင်ႇႁဝ်းတေၵႂႃႇယိုဝ်းၶဝ်တႄႉ ဢွၼ်ၵၼ်တိုၼ်ႇတဵၼ်ႈႁၢင်ႈႁႅၼ်းဝႆႉ။ ၵူၺ်းၵႃႈ ႁဝ်းဢမ်ႇၵႂႃႇ။ ၶီႈတႄႉ ႁဝ်းၵႂႃႇတၢင်းသႅင်ၵႅဝ်ႉ ၵႂႃႇႁပ်ႉဢဝ်ၸဝ်ႈၶမ်းလႅင်ထွၼ်းမႃး။ သင်ၸိူင်ႉဝႃႈ ႁဝ်းႁဵတ်းပၢင်ၵုမ်ၵၼ်သေဝႃႈ တေၵႂႃႇသႅင်ၵႅဝ်ႉဢိူဝ်ႈ ၼႆတႄႉ ႁဵတ်းႁိုဝ်ၵေႃႈ ၸဝ်ႈသိူဝ်ထႅၼ်ႈ တေၵႂႃႇတၢင်ႇမၢၼ်ႈမႃးပႂ်ႉဝႆႉသႅင်ၵႅဝ်ႉယဝ်ႉ။ ၸဝ်ႈၶမ်းလႅင်ထွၼ်းၵေႃႈ ႁဝ်းဢမ်ႇၸၢင်ႈလႆႈမႃး၊ တေၸၢင်ႈသုမ်းပိူၼ်ႈၵွၼ်ႇ။ ၵၢၼ်သိုၵ်းၼႆႉတႄႉ ဝႃႈတၢင်းၸၢၼ်းၵႂႃႇတၢင်းႁွင်ႇ ပဵၼ်ၾိင်ႈထုင်းသိုၵ်းယဝ်ႉ။ ၸိူင်ႉၼႆၵေႃႈ ယင်းလူဝ်ႇႁွင်ႉႁဵတ်းပၢင်ၵုမ်ယူႇၸိုင် သူၸဝ်ႈမႃးဢွၼ်ႁူဝ်လႃႈ။ ၵဝ်ၶႃႈဢမ်ႇပေႃးမေႃႁဵတ်း။ တီႈတႅၵ်ႈမၼ်း ပွင်ႇဝႃႈ ပႆႇတၼ်းၶီႈ ႁွင်ႉမႃမႃးပႂ်ႉထႃႈဢွၼ်တၢင်းသေ ၵုမ်ႇမႃမႃးၶူပ်းၵၼ် ပႂ်ႉႁိၼ်ၵိၼ်ၶီႈယူႇလႄႈ ဢမ်ႇၸၢင်ႈၶီႈသေပွၵ်ႈၼၼ်ႉယဝ်ႉ။ ပဵၵ်ႉသမ်ႉဝႃႈ တၼ်းၶီႈၵေႃႈ တေဢမ်ႇတၼ်းၸဵတ်ႉၵူၼ်ႈလူးၵွၼ်ႇ။ ပေႃးဝႃႈဢီႈသင်ၵေႃႈ လူဝ်ႇႁဵတ်းပၢင်ၵုမ်ၵၼ်ယူႇတိၵ်းတိၵ်းၼႆတႄႉ ၵဝ်ၶႃႈဢမ်ႇမေႃဢွၼ်ႁူဝ်သူၸဝ်ႈ၊ သူၸဝ်ႈမႃးဢွၼ်ႁူဝ်ၵႂႃႇလႃႈ။ ၵူၺ်းၵႃႈ လူဝ်ႇပၼ်ၵတိဝႆႉသၢမ်ၶေႃႈ ပေႃးၸၢင်ႈလႆႈၶိုၼ်းမိူင်းၶႅၼ်းလီ။ ၼိုင်ႈ ယႃႇပေႁႂ်ႈလႆႈၵွတ်းၽၢၼ်၊ သွင် ယႃႇႁႂ်ႈလႆႈဢဵၼ်ႁႅင်းယုၵ်ႉယွမ်း၊ သၢမ် ယႃႇႁႂ်ႈလႆႈတႅၵ်ႇယၢႆႈ ႁဵတ်းႁႂ်ႈသၢမ်ၶေႃႈၼႆႉတဵမ်ထူၼ်ႈ။ ၵဝ်ၵူၺ်းၵူဝ်ဝႃႈ ပေႃးၶဝ်မႃးမိူဝ်ႈၽုၵ်ႈယဝ်ႉ မိူဝ်ႈႁိုဝ်းတေလႆႈဢိုပ်းၶဝ်ႈၵူၺ်းယဝ်ႉ ၸၢင်ႈလႆႈလီဢၢႆၽီဢၢႆၵူၼ်းယူႇ။ ၸွမ်းၼင်ႇၼႂ်းတွၼ်ႈၵၼ်ၵၼ်ႇတႃႉ ၽူႈဢွၼ်ႁူဝ်ၼမ်းၼႃႈၼႆႉ ၵွပ်ႈဝႃႈမၼ်းၶိုၵ်ႉယႂ်ႇလမ်ႇလွင်ႈ တင်ႈတႄႇၵၢၼ်ငၢၼ်းမုၵ်ႉၸုမ်း တေႃႇထိုင် ၸိုင်ႈမိူင်းၼိုင်ႈမိူင်းလႄႈ ၼင်ႇႁိုဝ်ပေႃးတေၵိူတ်ႇဢွၵ်ႇမႃးလႆႈ ၽူႈဢွၼ်ႁူဝ်လီ ဢၼ်ၵျႃႉၶႅၼ်ႇသေ တၢင်တူဝ်လူင်ပွင်ၸိုင်ႈ မူၼ်ႉမႄးႁဵတ်းသၢင်ႈၼႄဢွၵ်ႇ ၽၢင်ႁၢင်ႈၵၢၼ်ငၢၼ်းႁဝ်းၵႂႃႇ တင်ႈတႄႇယၢမ်းလဵဝ်ၼၼ်ႉ ၽူႈမီးပုၼ်ႈၽွၼ်းႁဝ်း ၵူႈထႃႇၼ ၵူႈႁွင်ႈၵၢၼ် ၽူႈမၢႆသိုၵ်းႁၢၼ် တေႃႇၽူႈမီးၸၼ်ႉ ၼႂ်း MTA ႁဝ်းၼႆႉ ၸဵမ်လွင်ႈၵိၼ်လွင်ႈၼုင်ႈ လွင်ႈၵႂႃႇပႆၸုၵ်းၵူမ်ႈၼင်ႈၼွၼ်း လွင်ႈလၢတ်ႈတၢင်းၸႃ ႁဵတ်းၵၢၼ်ၵူႈပိူင်ပိူင်ႁဝ်းၼႆႉ တေလႆႈမိူၼ်ၽၢင်ႁၢင်ႈ ၽူႈႁၢပ်ႇၵၢၼ်လူင်ပွင်ၸိုင်ႈ ဢသူဝ်းယႃႉဝူၼ်ႇထၢၼ်းယူႇ။ ပေႃးဢမ်ႇမူၼ်ႉမႄးၵႂႃႇ တင်ႈတႄႇယၢမ်းလဵဝ် ၸိူင်ႉၼႆၸိုင် တေႁဵတ်းႁိုဝ်တၢင်တူဝ်လူင်ပွင်ၸိုင်ႈလႆႈ။ ၵွပ်ႈၼႆ တင်ႈတႄႇတီႈယူႇဝၢင်းႁိူၼ်း လုမ်းထႃႇၼ ႁွင်ႈၵၢၼ် တေလႆႈမီးပၵ်းပိူင်ၽၢင်ႁၢင်ႈၶႅမ်ႉလႅပ်ႈ ႁႂ်ႈလီယူႇလီတူၺ်းၼၼ်ႉ တေလႆႈလုမ်းလႃးသေဢမ်ႇၵႃး လွင်ႈၼုင်ႈဝၢႆၶူဝ်းလဵင်း တေလႆႈမီးၽၢင်ႁၢင်ႈလွၵ်းပိူင် ၼုင်ႈသိူဝ်ႈဢမ်ႇၼုင်ႈၵူၼ် ၶူၼ်ႁူဝ်ယၢဝ်း ဢမ်ႇမေႃၵႅတ်း ဢမ်ႇမေႃဝီ ယူႇၸရိူဝ်ႈၸရႃႈ ၼုင်ႈၶူဝ်းၶျုတ်ႉ ၶူဝ်း ၶူဝ်းတုၺ်ႇမိူင်းဝၼ်းတူၵ်း သမ်ႉတိုဝ်းၶႅပ်းတိၼ်ၺၢပ်ႈၸိူဝ်းၼႆႉ တႃႉယႃႇပေၼုင်ႈလႃႈ။ ၼုင်ႈၶူဝ်းတႆးႁဝ်းၼၼ်ႉ ပေႃးမေႃၼုင်ႈ ၶႅၼ်းတူၺ်းၶႅမ်ႉလႅပ်ႈလီသေပိူၼ်ႈ။ ၵဵဝ်ႇလူၺ်ႈလွင်ႈသိူၵ်ႈသၢမ်ႇ ႁပ်ႉတွၼ်ႈဢုပ်ႇဢူဝ်းၵိၼ်လဵင်ႉ ၶႅၵ်ႇတၢင်ႇမူႇတၢင်ႇၸုမ်း ၶႅၵ်ႇၼွၵ်ႈမိူင်းၼႂ်းမိူင်းၼၼ်ႉၵေႃႈ လွင်ႈလၢတ်ႈၸႃၶေႃႈၵႂၢမ်း တေလႆႈၸုၵ်းမၼ်ႈၼိူဝ်မူႇပိူင် ငဝ်ႈၶၢမ်ႇပိုၼ်ႉပေႃႇရသီႇႁဝ်းသေလၢတ်ႈ ႁႂ်ႈမီးၽွၼ်းလီတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႅၼ်ႇလိၼ်ၸၢဝ်းၶိူဝ်းဢမ်ႇၵႃး ၶေႃႈၵႂၢမ်းတေလႆႈၽဵၼ်ႈတႅတ်ႈတႅၵ်ႇလႅင်း။ လွင်ႈၵိၼ်ယမ်ႉႁပ်ႉလဵင်ႉၶႅၵ်ႇၼႆၵေႃႈ တေလႆႈလဵပ်ႈႁဵၼ်းႁူႉထိုင်ဝႆႉပၵ်းပိူင်ၾိင်ႈထုင်း ႁႂ်ႈပေႃးသၢင်ႇထုၵ်ႇမႅၼ်ႈၸွမ်းၵမ်ႇၽႃႇၵူႈမိူင်းမိူင်း။ ၼင်ႈႁႂ်ႈမီးၽၢင်ႁၢင်ႈၼင်ႈ၊ ၸုၵ်းႁႂ်ႈမီးၽၢင်ႁၢင်ႈၸုၵ်း၊ ၵိၼ်ႁႂ်ႈမီးၽၢင်ႁၢင်ႈၵိၼ်။ ၵိၼ်ၶဝ်ႈဢမ်ႇသုၵ်ႈမိုဝ်းတဝ်ႉၽိူၼ် ၶမ်ႈၼႃႈၶမ်ႈတႃ ယိုၼ်းႁႃဢဝ်ၽၵ်းၽူင်ႉတူၵ်းႁႄႉ။ ၵိၼ်လဝ်ႈမဝ်းဢွၼ်တၢင်းၶႅၵ်ႇသေ ဢဝ်ႁၢင်ႈၽၢင်လူႉလုၼ်ႈၼႄၼမ်ႉငိူဝ်ႈၽၢႆႇၼႃႈၵူၼ်းတင်းၼမ် ဢဝ်ၸဵမ်လွင်ႈယူႇၵိၼ်လၢတ်ႈၸႃၸိူဝ်းၼႆႉ တေလႆႈလဵပ်ႈႁဵၼ်း။ ၵၢၼ်ဢမ်ႇၶဝ်ႈၶွပ်ႇၶဝ်ႈပိူင် ၸွမ်းၼင်ႇၽၢင်ႁၢင်ႈၵူၼ်းလူင်သေ ၸၢင်ႈတုမ်ႉတိူဝ်ႉၵုင်ႇသိၵ်ႉၶႃႇမုၼ်ငဝ်း ၽူႈဢွၼ်ႁူဝ် ဢိၵ်ႇမုၵ်ႉၸုမ်းလႄႈ ၸၢဝ်းၶိူဝ်းႁဝ်းၼၼ်ႉ တၵ်းတေဢမ်ႇလႆႈပၼ်ပဵၼ်ပၼ်မီးလႃးလႃး။ တႄႇဢဝ်ယၢမ်းလဵဝ်ၵႂႃႇ ႁဝ်းတေယူႇမဝ်မဝ်မၢင်မၢင် ဢမ်ႇႁူႉသွၼ်ႇဝူၼ်ႉႁၼ် ၼမ်ႉတွၼ်းၽွၼ်းလီသင်သေ သမ်ႉတိုၵ်ႉဝႃႈ ပဵၼ်ၽဝၵူၼ်းႁဵတ်းၵၢၼ်လုၵ်ႉၽိုၼ်ႉၵူၺ်း။ ၶႂ်ႈၼွၼ်းၸိူင်ႉႁိုဝ်ၼွၼ်း ၶႂ်ႈၵိၼ်ၸိူင်ႉႁိုဝ်ၵိၼ် ၸၢင်ႈလူဝ်ႇသွၼ်ႇသင်။ မိူဝ်ႈၽုၵ်ႈမိူဝ်ႈႁိုဝ်းတေတၢႆၵေႃႈ ႁဝ်းဢမ်ႇၸၢင်ႈႁူႉ။ ပေႃးမိူင်းတႆးလႆႈမႃးၸင်ႇၵွႆႈမႄးၵႂႃႇၼႆၸိုင် တူၵ်းလိုၼ်းယဝ်ႉ မႄးဢမ်ႇလႆႈယဝ်ႉ။ တီႈတႄႉမၼ်း ၵမ်းၼိုင်ႈတေတၢႆၵေႃႈ လူဝ်ႇႁဵတ်းလီ လူဝ်ႇႁဵတ်းၵျႃႉမိူဝ်ႈလဵဝ်ဝႆႉၵွၼ်ႇ။ ထႅင်ႈ 2-3 လိူၼ် ႁူႉဝႃႈတေတၢႆ ဢမ်ႇၶႂ်ႈႁဵတ်းလီႁဵတ်းၵျႃႉဝႆႉၼႆ ဢမ်ႇလႆႈ။ ယွၼ်ႉပိူဝ်ႈၼၼ် ၼင်ႇႁိုဝ်တေဢမ်ႇတူၵ်းလိုၼ်းၼၼ်ႉ ထုၵ်ႇလီမူၼ်ႉမႄး ႁဵတ်းႁႂ်ႈမီးၼမ်ႉၵတ်ႉၵႂႃႇယၢမ်းလဵဝ်ယဝ်ႉလႄႈ မိူင်းတႆးၵေႃႈႁႂ်ႈလႆႈ ငိုၼ်းၶမ်းၵေႃႈႁႂ်ႈပႃးၸွမ်း ၶုၼ်ၵေႃႈႁႂ်ႈၸႂ်ႈ သထေးၵေႃႈႁႂ်ႈပဵၼ် ၵၢင်ၸႂ်လွင်ႈယုမ်ႇယမ်ႁၼ်ထိုင်ၵဝ်ၶႃႈ မီးၼင်ႇၼႆယဝ်ႉ။ ငဝ်းလၢႆးယၢမ်းလဵဝ် ၵမ်ႇၽႃႇၵူႈမိူင်းမိူင်း ၵူႈၸၢဝ်းၶိူဝ်းၵေႃႈ ပိူၼ်ႈတူင်ႉတိုၼ်ႇပူၵ်းပွင် တႃႇဝၢၼ်ႈမိူင်းၽႂ်ဝၢၼ်ႈမိူင်းမၼ်း ႁႂ်ႈပေႃးထၢင်ႇႁၢင်ႈၵတ်းယဵၼ် ၶိုၼ်ႈယႂ်ႇမၢၵ်ႈမီးၵၼ်တင်းၼမ်ယဝ်ႉ။ ႁဝ်းႁဵတ်းၵၢၼ်လုၵ်ႉၽိုၼ်ႉ တႃႇပူၵ်းပွင်ဝၢၼ်ႈမိူင်းတႆးႁဝ်းၼႆႉၵေႃႈ သူၸဝ်ႈသၢမ်ထၢၼ်ႈ ရႁၢၼ်း သင်ႇၶႃႇ ၵူၼ်းမိူင်း ၵူၼ်းသိုၵ်း လူဝ်ႇၾၢင်ႉသတိလီလီယဝ်ႉ။ လိူၵ်ႈႁႃႁႂ်ႈထုၵ်ႇမႅၼ်ႈ ပဵၼ်ၽူႈဢွၼ်ႁူဝ်လီ မီးၼမ်ႉၵတ်ႉၵျႃႉၶႅၼ်ႇ ဢၼ်မီးၸေႇတၼႃႇႁၵ်ႉဝၢၼ်ႈမိူင်း ၸိူဝ်ႉၶိူဝ်းၽႅၼ်ႇလိၼ် မေႃဝူၼ်ႉသွၼ်ႇလီၸႃႉ ပႃႈၼႃႈပႃႈလင်သေ ႁူႉထိုင်လွင်ႈဢွင်ႇတွၼ်း မေႃဝူၼ်ႉသွၼ်ႇ ၵႂၢင်ႈၵႅပ်ႈၶႅင်ဢူၼ်ႈ မႄးႁၵ်ႉၽွမ်ႉၸွႆႈ ၸႂ်ၽႃႇၵၢင်ဝၢင်းၶိုင်ႈ ယုမ်ႇသီႇယုမ်ႇ ယႃႇပေဝႆႉမဝ်မၢင် ဢၼ်ဝႃႈၼၼ်ႉ ၵဝ်ၶႃႈမီးၶေႃႈတိုၵ်းသူၼ်းပၼ်ႁႅင်းၼင်ႇၼႆ။ တွၼ်ႈဢၼ်ထတ်းသၢင်မူၼ်ႉမႄးပူၵ်းပွင်ၽူႈဢွၼ်ႁူဝ်လႄႈ လိူၵ်ႈႁႃၽူႈဢွၼ်ႁူဝ်ၼႆႉ ၵွပ်ႈမၼ်းၶိုၵ်ႉလိုၵ်ႉလမ်ႇလွင်ႈလႄႈ ပေႃးဝႃႈမဝ်မဝ်မၢင်မၢင်သေ ၵႂႃႇလိူၵ်ႈၺႃးၽူႈဢွၼ်ႁူဝ် သူပ်းဝၢၼ်ၵူၼ်ႈသူမ်ႈ သႂ်ႇဢတ်ႉတႁူႉပုၼ်ႈတူဝ်ၵဝ်ႇလီၵေႃႉလဵဝ် သေႃႉၸႄႉမေႃႉမႄႉ လူမ်လၢမ်မဝ်မၢင် ၸူးငၢႆႈၸိၼ်ၸေႃႇ ႁူႉၶႂ်ႈၵိူၼ်ႉၶႂ်ႈၼိင်ႈ ၶႂ်ႈၶီႈၵႄႉသႄႉသွမ်း ၵူၺ်းမေႃပႂ်ႉၵဵပ်းၶၢၼ်းၵိၼ်ပိူၼ်ႈ မိူၼ်ၼင်ႇၸဝ်ႈၾႃႉၶဝ်ယၢမ်ႈၶၢႆၵိၼ်ႁဝ်း မိူၼ်ၼင်ႇၵူၼ်းထိူၼ်ႇၵူႈပွၵ်ႈၵမ်ႈၽွင်ႈၼၼ်ႉတႄႉၸိုင် တေပႃးၵၼ်ၵွႆထႅင်ႈ တၢင်းၸိူဝ်ႉတၢင်းၸၢတ်ႈလူးၵွၼ်ႇ။ ပေႃးၵႂႃႇလိူၵ်ႈႁႃၺႃးၵူၼ်းၸိူင်ႉၼၼ်ၸိုင် ၵဝ်ၶႃႈတႄႉ တေႁႅၼ်းၶူဝ်းႁႅၼ်းၽႃႈသွင်ႇဢွၼ်တၢင်းယဝ်ႉ။ ၵွပ်ႈၶဝ်ဢမ်ႇမီးၼမ်ႉၵတ်ႉၵိုင်ႇလႅပ်ႈၼၼ်ႉယဝ်ႉ။ ယွၼ်ႉပိူဝ်ႈၼၼ် လွင်ႈထႃႇၼလိူၵ်ႈတင်ႈၼႆႉၵေႃႈ ၵဵဝ်ႇၶွင်ႈထႃႇၼႁွင်ႈၵၢၼ်ႁဝ်းၶဝ် ဢၼ်မီးပုၼ်ႈၽွၼ်းၼၼ်ႉ ႁၢင်ႈႁႅၼ်းႁဵတ်းပၼ် ႁႂ်ႈမီးၽၢင်ႁၢင်ႈၶႅမ်ႉလႅပ်ႈထုၵ်ႇမႅၼ်ႈတႅတ်ႈတေႃး။ ယႃႇပေၼႄလွင်ႈငိူဝ်ႈလွင်ႈၺၢမ်ႉ ႁဝ်းလူဝ်ႇႁဵတ်းၸွမ်းပိူင်တြႃးသိုဝ်ႈသႂ် လွင်ႈဢမ်ႇတြႃးဢမ်ႇလီ မိူၼ်လၢႆးႁဵတ်း ၼဝတၶိၼ်ႇယုၼ်ႉၶဝ်ၼၼ်ႉ ႁဝ်းတေဢမ်ႇလႆႈလူယိူင်ႈသင်သေဢၼ်။ တွၼ်ႈတႃႇၵၢၼ်ငၢၼ်းႁဝ်းတေဢွင်ႇၼၼ်ႉၵေႃႈ မၼ်းမီးတီႈသၢမ်ထၢၼ်ႈၵူၼ်းႁဝ်းၽွမ်ႉၸွႆႈၵၼ်ၼၼ်ႉၵူၺ်း။ ပေႃးမႃးထတ်းသၢင်တူၺ်းငဝ်းလၢႆးၼမ်ႉၵတ်ႉၽူႈၶဵၼ်ၼႆႉ မၼ်းၵတ်ႉၶႅၼ်ႇၼႃႇငၢၼ်ၼႃႇတႄႉဢမ်ႇၸႂ်ႈ။ မၼ်းၵေႃႈၸႂ်ႉလၢႆးၵွင်ႈလၢႆးလဵၵ်းမတ်ႉမိုဝ်း လၵ်းထိၵ်ႈၼၼ်ႉၵူၺ်း။ ႁဵတ်းသင်တေႃႇမိူဝ်ႈလဵဝ်ႁဝ်းပႆႇဢွင်ႇပေႉလၢမ်းပႅတ်ႈၽူႈၶဵၼ်လႆႈလႃႇၼႆၸိုင် ၽူႈၶဵၼ်ဢမ်ႇၸႃႉသေတႃႉ ယွၼ်ႉပိူဝ်ႈၵူၼ်းမိူင်းတႆးႁဝ်းသၢမ်ထၢၼ်ႈၼႆႉ တိုၵ်ႉငႅမ်ႉယူႇၼၼ်ႉၵူၺ်း။ ၸၢမ်းႁႂ်ႈႁဝ်းၵတ်ႉငၢၼ်တႄႉ ႁဝ်းပေႃးဢွင်ႇပေႉၸဵမ်လႆႈယဝ်ႉ။ တင်းၼၼ်ၵေႃႈ ယင်းပႆႇတူၵ်းလိုၼ်းၼင်ႇၵဝ်ႇ။ ႁဝ်းလူဝ်ႇၽွမ်ႉၵၼ်ၶတ်းၸႂ် ႁဵတ်းႁႂ်ႈမီးၼမ်ႉၵတ်ႉၵႂႃႇ ၸင်ႇတေမီးၼမ်ႉတွၼ်းၽွၼ်းလီ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၽႅၼ်ႇလိၼ်ၸိုင်ႈတႆးႁဝ်းယူႇယဝ်ႉ။ ဢေႃႈၶႃႈ ၸွမ်းၼင်ႇၶေႃႈသင်ႇၵႂၢမ်းသွၼ် ၸွမ်ပွင်သိုၵ်းတပ်ႉသိုၵ်းမိူင်းတႆး ၸဝ်ႈၶုၼ်သႃႇ ဢၼ်မီးၸိုဝ်ႈႁူဝ်ၶေႃႈဝႃႈ တွၼ်ႈၽူႈဢွၼ်ႁူဝ်ၼၼ်ႉ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ သိုပ်ႇပႂ်ႉထွမ်ႇငိၼ်းတွၼ်ႈတၢင်းၼႃႈၵႂႃႇသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။